မိူဝ်ႈၼႆႉ ႁဝ်းၶႃႈမႃးႁူပ်ႉမႃးၺႃးၵၼ်။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီၶႃႈ ပေႃႈထဝ်ႈ သြႃႇသူႉမိူင်းၵိုင်ၼႃႇ သြႃႇလူင်ႁဝ်းၶႃႈ သြႃႇသူႉမိူင်းၵိုင် မႃးႁွတ်ႈမႃးထိုင် တီႈႁိူၼ်းၶႃႈႁဝ်း သြႃႇမိူင်းလီၼေႃႈ သြႃႇၶူးမိူင်းလီၶႃႈၼေႃႈ။ ဢၼ်လႄႈ တင်းသြႃႇၸၢႆးၸၢႆး ပဵၼ်ၵူၼ်းမိူင်းငႅၼ်း တၢင်းမိူင်းၵဵင်းတုင်ၶႃႈ။ မိူဝ်ႈၼႆႉမီးသြႃႇသၢမ်သြႃႇၶႃႈ။ ၶႃႈၸိုဝ်ႈသြႃႇမိူင်းလီ ယဝ်ႉၵေႃႈ သြႃႇသူႉမိူင်းၵိုင် လႄႈၵေႃႈ သြႃႇၸၢႆးၸၢႆး မိူင်းငႅၼ်း ဝဵင်းၵဵင်းတုင်။ ႁဝ်းၶႃႈတေဢွၵ်ႇ မႂ်ႇသုင်တွင်ႉတၵ်ႉ ပေႃႈမႄႈပီႈၼွင်ႉၶဝ်ၶႃႈ။ လွင်ႈဢီႈယႃႇ ႁဝ်းၶႃႈတေထၢမ်ပေႃႈထဝ်ႈသြႃႇသူႉ။ ပေႃႈထဝ်ႈသြႃႇသူႉၼႆႉ ပဵၼ်ၵူၼ်းပၢၼ်မိူဝ်ႈၵွၼ်ႇၼႃႇ ပဵၼ်မိူဝ်ႈမိုၼ်းသိုၼ်းၵွၼ်ႇ ပဵၼ်သြႃႇလူင် တေမိူဝ်ႈမိုၼ်းသိုၼ်းၵွၼ်ႇၶႃႈ။ သြႃႇပုၼ်ႇၵေႃႈပဵၼ် သြႃႇတႆးၵေႃႈပဵၼ် သမ်ႉယႃႈၵေႃႈပႄႉၶႃႈ။ မိူဝ်ႈၵွၼ်ႇမိူဝ်ႈၼုမ်ႇတႄႉ ပဵၼ်သြႃႇပုၼ်ႇ ထဝ်ႈမႃးသမ်ႉပဵၼ်သြႃႇတႆး သြႃႇတႆးတဵၼ်းတႆးဢၢင်း တူၺ်းၵျူဝ်ႇတူၺ်းၵိင်း ႁွင်ႉၶႂၼ် လႄႈၵေႃႈ လွင်ႈပွင်ဢီႈယႃႈၶၢႆၶႃႈ။ မိူဝ်ႈလဵဝ် ႁဝ်းၶႃႈတေထၢမ်လွင်ႈဢီႈယႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈယႃႈယႃ ယႃႈၵိၼ်ၽိတ်းလိူတ်ႈ ယႃႈၸေႃႇၵီႇဝိၺိၺ်ႇသႅင် ယႃႈၼၼ်ႉၵေႃႈ ယႃႈငၢၼ်းၶူမ်ၼႃႇၶႃႈ ယႃႈငၢၼ်းၶူမ် ယႃႈယႃတႆးႁဝ်းၶႃႈ။ ပေႃးဝႃႈ ၽႂ်ၵိၼ်ၽိတ်း တွင်ႉၶူၼ်ႉ တွင်ႉၵႂ်ႈ တွင်ႉၵပ်ႉ တွင်ႉယိုင်ႈၼႆၵေႃႈ သင်ႇသိုဝ်ႉလႆႈၶႃႈ။ သင်ႇ ယႃႈလိူတ်ႈၽွင်လႅင် ယႃႈလိူတ်ႈ 26 ယႃႈလိူတ်ႈ ၵိၼ်ယဝ်ႉယူႇလီၵိၼ်ဝၢၼ် ၸိူဝ်းၼႆႉၵေႃႈမီးၶႃႈ။ ယႃႈလိူတ်ႈ ယႃႈငၢၼ်း ယႃႈၽေႇ ယႃႈဢၼ်ၵႄႈလႆႈတၢင်းပဵၼ် လွင်ႈပဵၼ်ၶႆႈပဵၼ်ၼၢဝ်ၵေႃႈမီး လွင်ႈၼၢင်းယိင်းၵိူတ်ႇလုၵ်ႈႁေ ဝၢႆးၵိူတ်ႇလုၵ်ႈၵေႃႈ ႁႂ်ႈၵိၼ်ၼိူဝ်ႉလိူတ်ႈႁၢင်ႈလီၵေႃႈမီး ပေႃးလႆႈၽိတ်းလိူၼ်ၵႂႃႇ ၽိတ်းလိူတ်ႈ ၸိူဝ်းၼႆႉၵေႃႈမီးၼႃႇၶႃႈၼေႃႈ။ ႁဝ်းၶႃႈတေထၢမ်တူၺ်း ပေႃႈထဝ်ႈသြႃႇသူႉၶႃႈ လႆႈႁူႉၸၵ်းဝႆႉ လႆႈတွင်းဝႆႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် သင်ဝႃႈၶႂ်ႈထူဝ်းထၢမ်တီႈၸဝ်ႈၼႆၵေႃႈ ပိူဝ်းထူဝ်းဢၼ်တီႈမီးတီႈႁၢင်ႈၸဝ်ႈၼၼ်ႉၶႃႈ တီႈၶိုၼ်ႈယူႇၼႂ်းၽဵတ်ႉၶႃႈၼႆႉ။ ယဝ်ႉၵေႃႈ ပေႃးၶႂ်ႈၵပ်းသိုပ်ႇမႃးထၢမ်ၸဝ်ႈလွင်ႈသင်ၼႆၵေႃႈ ထၢမ်မႃးၶႃႈၼေႃႈ။ ဢၼ်ၼႆႉလႄႈဝႃႈ ၵူၼ်းမိူဝ်ႈၵွၼ်ႇ မိူဝ်ႈမိုၼ်းသိုၼ်းၵွၼ်ႇ ၼႂ်းတႆးႁဝ်း ႁဝ်းၶႃႈလီဢဝ်ၵုင်ႇဢဝ်မုၼ်လႄႈ ၶဝ်ၸဝ်ႈႁဵတ်းမႃး ပီယၢဝ်းၶၢဝ်းႁိုင် မီးတူဝ်ထူပ်းမႃးၼမ်။ မိူဝ်ႈၼႆႉ ၶႃႈႁဝ်းသြႃႇမိူင်းလီ တေယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် လႆႈႁူႉၸၵ်းဝႆႉ သြႃႇသူႉမိူင်းၵိုင် လႄႈတင်းသြႃႇၸၢႆးၸၢႆး ၵဵင်းတုင်ၶႃႈ။ မႂ်ႇသုင်ၶႃႈ။ ၵမ်းတူၺ်း ပေႃႈထဝ်ႈသြႃႇသူႉၵၼ်ၼေႃႈ။ ဢဝ် တၵ်ႉပေႃႈထဝ်ႈတၵ်ႉ။ ၶိုၼ်ႈၼႃႇ။ မႂ်ႇသုင်ၶႃႈ ပေႃႈထဝ်ႈ။ မႂ်ႇသုင်ၶႃႈ သြႃႇပီႈသြႃႇၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း လုၵ်ႈလၢၼ်ႁဝ်းၶဝ် ၵူႈဝၢၼ်ႈၵူႈမိူင်းၶႃႈ။ ၸွမ်းၼင်ႇၶႃႈၶဝ်ၵူၼ်းထဝ်ႈ တေႃႈလဵဝ်ၼႆႉၵေႃႈ လူင်တူဝ်လိုမ်းၶိင်းဢဝ်မၢင်မဵဝ်း ပေႃးၶႃႈၵူၼ်းထဝ်ႈၶဝ် မိူဝ်းၵႂႃႇဢဝ်ၼႆၵေႃႈ ႁင်းၵိုတ်းဝႆႉတီႈလုၵ်ႈတီႈလၢၼ်ၶႃႈၼႃႇ။ လွင်ႈဢီႈယုတ်ႈဢီႈယႃႈၼႃႇ လွင်ႈၵႃႇထႃႇၵႃႇထိၵ်ႉၼႃႇ ဢၼ်ပဝ်ႇဢၼ်မုၼ်းဢၼ်ငၢႆႈဢၼ်လူမ်မႃးၼၼ်ႉၼႆႉ ၽႂ်ၵေႃႈ ပေႃးပဵၼ်ၵူၼ်းယိင်းဝႃႈ ပဵၼ်ၵူၼ်းၸၢႆးဝႃႈ တေဢမ်ႇလွတ်ႈတႄႇၼႃႈႁိူၼ်း တေမီးလုၵ်ႈမီးလၢင်း တေမီးလုၵ်ႈမီးလၢၼ်။ ၵၢၼ်ၵူၼ်းႁိူၼ်းႁဝ်းၶႃႈၼႆႉ ႁဝ်းပေႃးမေႃဝႆႉ ၸပ်းတူဝ်ၸပ်းၶိင်း ပွတ်းပွတ်းတွၼ်ႈတွၼ်ႈ ဢၼ်ႁင်းၽႂ်မၼ်းၶႃႈၼေႃႈ။ ဢမ်ႇၵုမ်ႇၼွၵ်ႈမိူင်း ဢမ်ႇၵုမ်ႇၼွၵ်ႈဝၢၼ်ႈ ၼႆၵေႃႈ ႁဝ်းပေႃးၵုမ်ႇၼႂ်းႁိူၼ်းၶႃႈ။ မိူၼ်ၼင်ႇဢီႈယႃႈၶႃႈ ၵူၼ်းထဝ်ႈပွင်းၼႆႉ ဢၼ်ႁၼ်လႆႈၵျူဝ်းမၼ်း ၸွမ်းထၢင်ႇသႃႇသႃႇ 10 မိၼိတ်ႉ 20 မိၼိတ်ႉ ႁဝ်းပေႃးႁၼ်လႆႈၵျူဝ်းမၼ်းၼႆႉ ယႃႈငၢၼ်းၶူမ်မဵဝ်းၼိုင်ႈၶႃႈ။ ဢမ်ႇယႃႈလိူတ်ႈၸေႃႇၵီႇဝိၺိၺ်ႇသႅင်ၼႆႉ မၼ်းပေႉဝတ်းပေႉဢႆ သဵင်လီ ပေႉၶေႃးၸဵပ်း ၸိူဝ်းၼႆႉႁၢႆလႆႈၶႃႈၼႃႇ။ လိူတ်ႈဢမ်ႇလီ လူမ်းဢမ်ႇလီ ၸိူဝ်းၼႆႉႁၢႆလႆႈ ၶႅၼ်းလႆႈၶႃႈ။ ဢၼ်ၼႆႉၵေႃႈ ပိူၼ်ႈဢဝ်ယႃႈလိူတ်ႈၸေႃႇၵီႇဝိၺိၺ်ႇသႅင် ပဵၼ်ယႃႈလိူတ်ႈသၢႆၸႂ်ၸေႃႇၵီႇၼႆၶႃႈ။ မဵဝ်းၼိုင်ႈ ဢမ်ႇယႃႈၽေႇလူင် ယႃႈၵႄႈ ၼၢင်းယိင်းလဵင်ႉလုၵ်ႈဝၢႆးၽိုၼ်းဝၢႆးၽႆးလႄႈ သမ်ႉၽိတ်းလိူတ်ႈၽိတ်းလူမ်းၵႂႃႇ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ပဵၼ်ၶူမ်းပဵၼ်ၵၢႆး ပဵၼ်ၶတ်းပဵၼ်ၶိုၼ်ႈပဵၼ်ၶႅင် တိၼ်မိုဝ်းဢွၵ်ႇတိုင်ႇဢွၵ်ႇပူမ် ၸိူဝ်းၼႆႉ ပေႃးလႆႈၵိၼ် သဵင်ႈဢီႈယႃႈၵႃႈၶၼ်မၼ်း တၢၼ်ႇမွၵ်ႈသူ 150 ၸိူဝ်းၼႆႉ ၸၢင်ႈၶႅၼ်းၵႂႃႇႁင်းၽၢင်မၼ်း ၵမ်ႈၼမ်မႃးၶႃႈၼေႃႈ။ တွင်းဝႆႉၶႃႈ။ ပေႃးၶႂ်ႈလႆႈၼႆၵေႃႈ ထၢမ်မႃးၵႃႈတီႈ သြႃႇၶူးမိူင်းလဵဝ်ၶႃႈ တီႈဝတ်ႉပႃႇပဝ်ႇ တၢင်းလင်ဝတ်ႉပႃႇပဝ်ႇၼႆႉၶႃႈ။ တေမီးတီႈၶၢႆၵၼ်ၼႆၶႃႈၼေႃႈ။ မီးၸိူင်ႉၼႆၶႃႈ။ သမ်ႉမၼ်းပိူၼ်ႈၼႅမ်ႉၵႃႇထႃႇပိတ်းပွတ်းဢွၼ်ႇ ပေႃးလႆႈႁၼ်ဢဝ်ၼႆၵေႃႈ တွင်းဝႆႉ၊ ပေႃးဢမ်ႇတွင်းၵေႃႈ ဢမ်ႇႁူႉထၢမ်ငၢမ်းမႃးတႅမ်ႈၶႃႈၼေႃႈ။ ပေႃးလူဝ်ႇၸေႃႉလုၵ်ႈဢွၼ်ႇ တူင်းသေၼႆႉ ပဝ်ႇမၢၵ်ႇၽိတ်ႉ ၵႃႇထႃႇပဝ်ႇမၢၵ်ႇၽိတ်ႉၶႃႈ။ ၵႃႇထႃႇပဝ်ႇမၢၵ်ႇၽိတ်ႉၼႆႉၵေႃႈ ပွတ်းပွတ်းၼႆႉ မိူဝ်ႈၸၢင်ႈပဝ်ႇသၢမ်လုၵ်ႈ၊ ပေႃးမၼ်းၸူးၵၢင်ၼႂ် ပဝ်ႇသၢမ်လုၵ်ႈ၊ ပေႃးမႃးၸူးထႅင်ႈၵၢင်ၶမ်ႈ မၼ်းပဝ်ႇထႅင်ႈႁႃႈလုၵ်ႈ၊ ပေႃးမႃးၸူးၼႂ်ၽုၵ်ႈ မၼ်းပဝ်ႇထႅင်ႈၸဵတ်းလုၵ်ႈၼႆ။ ပေႃးထိုင်ၶမ်ႈၶူဝ်ပူၼ်ႉၼၼ်ႉ ပေႃးပဵၼ်ၶႅၼ်းၼႆၵေႃႈ မၼ်းပဝ်ႇထႅင်ႈၵဝ်ႈလုၵ်ႈၼႆၶႃႈ။ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃး ႁႃႉ၊ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃး ႁႃႉ၊ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃး ႁႃႉ၊ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃးႁႃႉ။ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃးႁႃႉ။ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃးႁႃႉ။ ဢူင် တွၵ်ႉ တွၵ်ႉ လွၵ်ႉ လွၵ်ႉ သေႃးႁႃႉ ၼႆၵူၺ်းၶႃႈၼေႃႈ။ ပဝ်ႇသဵတ်ႈၵမ်းႁေ တိူင်ႇၶူးတိူင်ႇဝႃး ၵုင်ႇၶႃႇ သြႃႇသမႃးႁေ ပဝ်ႇယဝ်ႉၵေႃႈ ဢဝ်ပတ်းပၼ်ၸွမ်းၼႃႈၸွမ်းတႃလုၵ်ႈဢွၼ်ႇၼၼ်ႉ ၸွမ်းတူဝ်ၸွမ်းၶိင်းမၼ်း ပတ်းပၼ်ၽႃႇတိၼ်ၽႃႇမိုဝ်းႁေ ဢဝ်တွတ်ႈသႂ်ႇၼႂ်းၾႆးၼၼ်ႉၶႃႈၼႃႈ။ တွတ်ႈသႂ်ႇၼႂ်းၾႆးမူၵ်ႉၵေႃႈလႆႈ ၾႆးတဝ်ၵေႃႈလႆႈၶႃႈ။ ႁဵတ်းၼႆ မိူဝ်ႈတေၸပ်းပတ်းတူင်ႉမၼ်းတႄႉ ပေႃးဝႃႈတူင်ႉမၼ်းၼႃၼႆ တေဢမ်ႇယိၼ်းဢၢႆမၢၵ်ႇၽိတ်ႉၶႃႈၼေႃႈ။ ပေႃးဝႃႈတူင်ႉမၼ်းၶႅဝ်ႉၵႂႃႇ ၶႅၼ်းၵႂႃႇၼႆၵေႃႈ ဢၢႆမၢၵ်ႇၽိတ်ႉၵေႃႈ တေယိၼ်းမႃးဢေႃႈၶႃႈ။ ၵႂႃႇပူၼ်ႉမႃးတႄႉ မၼ်းတၼ်းထိုင်သီႇပွၵ်ႈၶႃႈၼႃႈ၊ သၢမ်ပွၵ်ႈၼႆႉ ႁၢႆယင်းၽင်မၼ်းၶႃႈ။ လွၼ်ႉပဵၼ်တူင်ႉႁႆႈ ဢေႇဢေႇဢီႇ ၶေႃးၶေႃးယွမ်ယွမ် ၶူၼ်ႁူဝ်ပိုတ်းႁေ ၸိူင်ႉၼႆၶႃႈၼႃႈ။ ပေႃးဢၼ်လွၼ်ႉပဵၼ်တူင်ႉၶီႈတႃၶေႃၼၼ်ႉသမ်ႉ ပေႃးတေဢၢပ်ႇၼမ်ႉမၼ်း ၵၢင်ၶမ်ႈမႃး ၵၢင်ၼႂ်မႃး ႁၢင်ႈသုၵ်ႈဢဝ်ၼမ်ႉၶႆႇဢမ်ႇပေႃးမၼ်းၼၼ်ႉ ပၼ်လႅမ်ႉဢေႇ သၢမ်လႅမ်ႉဢေႇ ဢဝ်ဢၢပ်ႇပၼ် ဢမ်ႇပူၼ်ႉသၢမ်ပွၵ်ႈၶႃႈ။ တီႈတူင်ႉတႃၶႆႇမၼ်းႁၢႆၵႂႃႇၶႃႈ။ မိူဝ်ႈသုၵ်ႈၼၼ်ႉ ႁၢင်ႈပွင်ဝႃႈ မႂ်းမေႃႁဵတ်းၵေႃႈ မႂ်းမေႃယႃၼႃႈ ႁၢင်ႈဝႃႈၼႆႁေ သုၵ်ႈသႂ်ႇၼႂ်းဢၢင်ႇၼမ်ႉလုၵ်ႈဢွၼ်ႇဢၢပ်ႇၼၼ်ႉၶႃႈၼႃႈ။ ၼႆႉပဵၼ်ဢီႈယႃတူင်ႉလုၵ်ႈဢွၼ်ႇမဵဝ်းၶႃႈ။ ဢၼ်မၢၵ်ႇပဝ်ႇမၢၵ်ႇၽိတ်ႉတႄႉၸွၼ်ႉၵေႃႈ ဢီႈယႃတူင်ႉလုၵ်ႈဢွၼ်ႇၵဝ်ၶႃႈ။ ဢၼ်ၵေႃႈ ၸဵဝ်းႁၢႆၸဵဝ်းၶႅၼ်းၼေႃႈၶႃႈ။ သွင်မဵဝ်းၶႃႈၼေႃႈ။ ယႃႈလိူတ်ႈ ယႃႈလိူတ်ႈပေႃႈထဝ်ႈဢႃႈ။ ဢေႃႈ ယႃႈလိူတ်ႈၸေႃႇၵီႇဝိၺိၺ်ႇသႅင်ဝႃႈၶႃႈၼႆႉ။ ဢေႃႈ ယႃႈလိူတ်ႈၸေႃႇၵီႇဝိၺိၺ်ႇသႅင်ၼႆႉ မၼ်းပေႉလႆႈဝတ်း ဢႆ ၼၢဝ် ၵူၼ်ႈၶိုၼ်ႈ ၸိူဝ်းၼႆႉၵေႃႈ ႁၢႆလႆႈၶႃႈ။ သမ်ႉၶေႃးၸဵပ်း ႁိူၵ်ႇၵႂ်ႈ ၸိူဝ်းၼႆႉၵေႃႈလႆႈၶႃႈ။ ၶဵဝ်ႈမႅင်း ၸိူဝ်းၼႆႉ ပေႃးသႂ်ႇၵေႃႈ 15 မိၼိတ်ႉ ၸိူဝ်းၼႆႉ ၶဵဝ်ႈမႅင်းၼႆႉ တေဢူၼ်ႈၵႂႃႇၶႃႈၼေႃႈ။ မီးၸိူင်ႉၼႆၶႃႈ ဢၵျူဝ်း။ ယႃႈၽိတ်းၶႃႈ ယႃႈၽိတ်းၶႃႈ ပေႃးဝႃႈၵိူတ်ႇလုၵ်ႈၶႃႈၵေႃႈ ၵိၼ်ဝႆႉၵိူတ်ႇလုၵ်ႈ။ ဢေႃႈ ၵိၼ်ဝႆႉၵိူတ်ႇလုၵ်ႈၶႃႈ။ ဢၢပ်ႇၼမ်ႉၽူၼ်ၽိတ်းႁႃႉ ယဵပ်ႇၼမ်ႉၽူၼ်ၽိတ်းႁႃႉ ၵိၼ်ၽိတ်းႁႃႉ မဵၼ်ၽိတ်းႁႃႉ ဢဝ်ႁူဝ်ၸႂ်ဢမ်ႇလီ ၵိၼ်ဝၢၼ်ၼွၼ်းလႆႈ ဢမ်ႇၼွၼ်းလပ်း ၵူၼ်ႈၵူၼ်ႈၶိုၼ်ၶိုၼ် ၶႅင်ၶႅင် ၼဵတ်းၼဵတ်းသၼ်ႇသၼ်ႇ တိၼ်မိုဝ်းပေႃးပဵၼ်ၶူမ်းပဵၼ်ၵၢႆး ဢွၵ်ႇတိင်ႇဢွၵ်ႇပူမ်ၼႆႉ တေလႆႈၵိၼ်ႁေ ဢဝ်လုပ်ႈပၼ်ပႃးၶႃႈၼႃႈ။ တေလႆႈၵႄႈပၼ်တင်း ၼမ်ႉမိၼ်ႉသလၢင်ႇလိပ်းၼႆႉ ၸွႆႈႁဵတ်းၼမ်ႉမၼ်း။ ပေႃးမီးၵေႃႈ ဢဝ်ၼမ်ႉယႃႈႁွမ်ၵဵဝ်ႇ ႁူမ်ႈၾႆးႁေ ၼူတ်ႈသႂ်ႇလေႃးပၼ်ပႃးၶႃႈ။ ႁဵတ်းၼႆၵိၼ် ပေႃးသဵင်ႈ မွၵ်ႈႁႃႈသွင်းၼႆႉ ၼိုင်ႈသွင်းၼႆႉ ၶၢႆယူႇ 30 ဝၢတ်ႇၶႃႈ။ ပေႃးသဵင်ႈမွၵ်ႈႁႃႈသွင်းၼႆႉၵေႃႈ ၸဵဝ်းႁၢႆၸဵဝ်းၶႅၼ်း ၸၢင်ႈၶႅၼ်းၵႂႃႇ ၵေႃႉလႂ်ၵေႃႉၼၼ်ႉၶႃႈၼႃႈ။ ယႃႈလိူတ်ႈၶႃႈ ယႃႈလိူတ်ႈၽွင်လႅင်။ ဢေႃႈ ယႃႈလိူတ်ႈၽွင်လႅင်ၼႆႉၵေႃႈ သမ်ႉပဵၼ်ယႃႈလိူတ်ႈ 26 မဵဝ်းၼိုင်ႈၶႃႈ။ ႁႃႉ မိူၼ်ၼင်ႇယႃႈလိူတ်ႈၸေႃႇၵီႇဝိၺိၺ်ႇသႅင်ၵေႃႈ ၽွင်လႅင်ၶႃႈ။ ဢမ်ႇ ယႃႈၵႄႈၶႆႈဝတ်းယႂ်ႇၼႆႉၵေႃႈ ပဵၼ်ၽွင်လႅင်ၶႃႈ။ ယႃႈၵႄႈၶႆႈဝတ်းယႂ်ႇၼႆႉၵေႃႈ ပေႃးမီးလူမ်းၶႆႈလူမ်းၼၢဝ်မႃးၼႆႉ ၽေႃႇၵိၼ်သၢမ်ဝၢၼ်ႇလမ်းၵၼ်ၼႆႉၵေႃႈ ၼၢဝ်ၼၼ်ႉ ဢိုပ်းပၼ်ႁိူဝ်ႇၼႆႉၵေႃႈ ၸၢင်ႈႁၢႆၸၢင်ႈၶႅၼ်း။ ဢၵျူဝ်းမၼ်းၶႂ်ႈမိူၼ်ၵၼ်တင်းယႃႈမိၵ်ႈယုင်း ဢၼ်မိူဝ်ႈၼႂ်းထၢင်ႇယုင်းသႂ်ႇမႃးၼႂ်းထူင်ၼၼ်ႉၶႃႈၼေႃႈ။ မီးၸိူင်ႉၼႆၶႃႈ။ သမ်ႉလွင်ႈၼိုင်ႈ ၶႃႈ ထႅင်ႈထႅင်ႈ ယႃႈဢၼ်တီႈပေႃႈတွင်းမီး ဢၼ်ပွင်ၶၢႆၼႆႉ မီးသၢမ်သီႇမဵဝ်းၼႃႇ။ ဢေႃႈ မီးသၢမ်သီႇမဵဝ်းၶႃႈ။ ယႃႈလိူတ်ႈထႅင်ႈထႅင်ႈ။ ဢေႃႈ ယႃႈ ငၢၼ်းၶူမ် ယႃႈငၢၼ်းၶူမ်ႁေ ယႃႈလိူတ်ႈၸေႃႇၵီႇႁေ ဢမ်ႇ ယႃႈမႄႈယိင်းၽိတ်းလိူတ်ႈႁေ ယႃႈလိူတ်ႈ 26 ႁေ ၼႆၶႃႈ။ ဢေႃႈ ပေႃးၶႂ်ႈလႆႈၼႆ သင်ႇတီႈပေႃႈထဝ်ႈ သူင်ႇပၼ်လႆႈၼေႃႈ။ ဢေႃႈ လႆႈယူႇၶႃႈ။ သူင်ႇမႃးတီႈၼႆႈၵေႃႈလႆႈ။ ဢေႃႈ သူင်ႇမႃးတီႈႁိူၼ်းသြႃႇၶႃႈ သြႃႇမိူင်းလီ သြႃႇၸၢႆးၸၢႆး တီႈၵဵင်းမႆႇၼႆႉလႄႈ သိုပ်ႇသိုဝ်ႉတီႈၼႆႈၵေႃႈ တေလႆႈယူႇၶႃႈ။ ဢေႃႈၶႃႈ တေၶတ်းၸႂ်သူင်ႇပၼ် ပေႃးဝႃႈ လိူတ်ႈသူဢိူဝ်ႈ ယႃႈယမ်ၶႃႈၼေႃႈ။ ပေႃးလိူတ်ႈသူၵေႃႈ မၼ်းၸဵဝ်းႁၢႆၸဵဝ်းၶႅၼ်းၶႃႈ၊ ပေႃးဢမ်ႇသူၵေႃႈ ဢမ်ႇႁၢႆဢမ်ႇၶႅၼ်းၶႃႈၼႃႈ။ မဵဝ်းၼႆႉၵေႃႈ ထုၵ်ႇၵူႈၵေႃႉၵေႃႈ ဢမ်ႇထုၵ်ႇၵဝ်ၶႃႈ။ ပိူၼ်ႈဝႃႈ လိူတ်ႈသူဢီႈယႃႈယမ်ၶႃႈ၊ ပေႃးလိူတ်ႈႁဝ်းသူၵေႃႈ ဢီႈယႃႈတေၵတ်ႉၵူႈၼႄး၊ ပေႃးလိူတ်ႈႁဝ်းဢမ်ႇသူၵေႃႈ မၼ်းၵေႃႈတေၼၢၼ်းတိူဝ်ႉၼၢၼ်းႁၢႆဝႆႉၶႃႈၼႃႈ။ ၵူၺ်းၵႃႈ ပေႃးသိုဝ်ႉမႃးဝႆႉတႄႉ ဢမ်ႇၵိၼ်ၼႆတႄႉၵေႃႈ ဢမ်ႇႁၢႆၶႃႈ။ ၵိၼ်ၼမ်ၼမ်ၵေႃႈ မၼ်းဢမ်ႇပူၼ်ႉဢီႈယႃႈတႄႉၶႃႈၼႃႈ၊ ၵိၼ်ဢေႇဢေႇၵေႃႈ သမ်ႉတိူဝ်ႉ မၼ်းတိူဝ်ႉထိူင်းတိူဝ်ႉလွႆး။ ပေႃးၶႂ်ႈၵိၼ်ၼမ်ပႃးၼႆ မၼ်းတေၸဵဝ်းႁၢႆၸဵဝ်းၶႅၼ်းၶႃႈ။ ၼိုင်ႈသွင်းၼႆႉ တူဝ်တီႈဢေႇမၼ်း တေလႆႈၵိၼ်သီႇပွၵ်ႈၶႃႈ။ ပေႃးၵိၼ်ၼမ်ၵေႃႈ သၢမ်ပွၵ်ႈၵေႃႈလႆႈ သွင်ပွၵ်ႈၵေႃႈလႆႈၶႃႈ။ မေႃပူၼ်ႉ မေႃပိုင်ႈ မေႃႁၢႆၶႅၼ်းလၢႆလၢႆၶႃႈ ယႃႈတႆးႁဝ်းၶႃႈၼႆႉၼႃႈ။ ပေႃးဢမ်ႇႁၢႆ ဢမ်ႇၶႅၼ်းၼႆၵေႃႈ မၼ်းပဵၼ်ယေႃးၵႃႇသင်ထႅင်ႈၶႃႈ။ မၼ်းမိူၼ်ဢီႈယႃႈႁူင်းၶႃႈၼေႃႈ မၼ်းမီးၽေးႁႅင်းၶႃႈ။ မၼ်းပဵၼ်ႁၢၵ်ႈမႆႉႁၢၵ်ႈတွၵ်ႇ ႁူဝ်မႆႉႁူဝ်တွၵ်ႇ ၼႂ်းထိူၼ်ႇၼႂ်းၶိူဝ်းႁဝ်း မၼ်းပဵၼ်ဢၼ်ထမ်ႇမၸၢတ်ႈတင်းမၼ်းၶႃႈ။ မၼ်းမီးဢၼ်ပိုင်ႈ ဢၼ်ၽိတ်း ဢၼ်ႁၢႆၵူၺ်း။ ဢေႃႈ သမ်ႉလွင်ႈၼိုင်ႈ ၵႃႇထႃႇၶႆႈၸဵပ်းၶႃႈၼေႃႈ တွင်းၵၼ်ၶႃႈ။ လၵ်းၽွႆး လၵ်းၽွႆး ၵႃႇထႃႇၶႆႈၸဵပ်းၼႆႉ တေပဝ်ႇမိုဝ်းၶႃႈ။ ဢုမ်ႇ ၵေႇယ ၵေႇယင် ဝၢင်း ထၼိူဝ်ႇ ပျၢၼ်ႇ ယႃႇပျၢၼ်ႇ သေႃးႁႃႉ ၼႆႉ ပဝ်ႇမိုဝ်းႁဝ်း ၸဵပ်းၵႃႈလႂ်ၵေႃႈ ႁဝ်းယိပ်းၵႃႈၼၼ်ႈ ပျၢၼ်ႇ ၸဵပ်းၵႃႈမိုဝ်းၵေႃႈ ယိပ်းၵႃႈမိုဝ်း ၸဵပ်းၵႃႈႁူဝ်ၶဝ်ႇၵေႃႈ ယိပ်းႁူဝ်ၶဝ်ႇၶႃႈၼႃႈ။ ဢုမ်ႇ ၵေႇယ ၵေႇယင် ဝၢင်း ထၼိူဝ်ႇ ပျၢၼ်ႇ ယႃႇပျၢၼ်ႇ သေႃးႁႃႉ ၼႆႉ ၸဵပ်းၵႃႈဢူၵ်းၵေႃႈ ယိပ်းၵႃႈဢူၵ်းပႅတ်ႈၶႃႈ။ ဢုမ်ႇ ၵေႇယ ၵေႇယင် ဝၢင်း ထၼိူဝ်ႇ ပျၢၼ်ႇ ယႃႇပျၢၼ်ႇ ၸဵပ်းၵႃႈတွင်ႉၵေႃႈ ယိပ်းၵႃႈတွင်ႉၶႃႈ။ ဢုမ်ႇ ၵေႇယ ၵေႇယင် ဝၢင်း ထၼိူဝ်ႇ ပျၢၼ်ႇ ယႃႇပျၢၼ်ႇ ႁူႁဝ်းၼူၵ်ႇမႃး ၽိူဝ်ႇၽိူဝ်ႇၵေႃႈ ယိပ်းၵႃႈႁူႁဝ်းၶႃႈ ႁဵတ်းၼႆ ဢဝ်ပႅတ်ႈႁဵတ်းၼႆ သၢမ်ၵမ်း ၸဵတ်းၵမ်း ႁႂ်ႈႁူႁဝ်းၶႃႈ တေလႅင်းမႃးၶႃႈ။ ဢုမ်ၵျေးယႃႉၵျၢင်ႉ ဝၢင်းၸိူဝ်းၼိူဝ်ႉ ပဵၼ်ႇသေ ပဵၼ်ႇၸႃႉ ႁဝ်းၵိုင်ႇၵၢင်ႉ မူဝ်းမႃး ၵိရိမႃႇတၢတ်ႈ မူဝ်းမႃး ၼၼ်ႉၵေႃႈ ယိပ်းၽႄပွႆႇပႅတ်ႈ ပွႆႇပႅတ်ႈၼႆႉ မၼ်းတေပၢင်ႇၵႂႃႇၶႃႈၼႃႇ။ ဢုမ်ၵျေးယႃႉၵျၢင်ႉ ဝၢင်းၸိူဝ်းၼိူဝ်ႉ ပဵၼ်ႇသေ ပဵၼ်ႇ ၵႃႈပဵၼ်တူဝ်မီးၵွင်ႉတင်းလူင် ၸီႇႁဝ်းၵေႃႈလႆႈ ၸဵပ်းၵေႃႈလႆႈ ၼႆၵေႃႈ ႁဝ်းၶႃႈယိပ်းၵၼ်ၼႆ ပႅတ်ႈၵႂႃႇ သၢမ်ၵမ်းၸဵတ်းၵမ်းၵေႃႈ ႁွႆးၵွင်ႉမၼ်းတေဢူၼ်ႈၵႂႃႇၶႃႈၼႃႇ။ ႁဝ်းၵႂႃႇၶီႇလိုတ်ႉႁေ ၼၼ်ႉၵေႃႈ လူမ်ႉႁိုဝ် ၸဵပ်းႁႅင်းၼႃႇ ၵေႃႈလႆႈၵေႃႈ ႁဝ်းၵေႃႈ ပဝ်ႇမိုဝ်းႁဝ်း ယိပ်းၵၼ်ၼၼ်ႉ ပႅတ်ႈၶႃႈ။ ဢမ်ႇတၼ်းၶတ်းလႄႈၶတ်း ဢမ်ႇတၼ်းၸဵပ်းလႄႈၸဵပ်း ဢမ်ႇတၼ်းၶိုၼ်ႈလႄႈၶိုၼ်ႈ ဢမ်ႇတၼ်းမူၺ်ႈလႄႈမူၺ်ႈ ၸိူင်ႉၼႆၵေႃႈ ထူၺ်ႈၸႂ်ဢမ်ႇထိုင်ၵၼ်ႁႃႉ ထူၺ်ႈၸႂ်ၵပ်းပဵၼ်ၵေႃႈ ႁဝ်းၵေႃႈ ပဝ်ႇမိုဝ်းႁဝ်း ယိပ်းတီႈဢူၵ်းႁဝ်း တီႈၶေႃးႁဝ်းႁေ ဝိတ်ႉပႅတ်ႈ ဝိတ်ႉပႅတ်ႈ သၢမ်ၵမ်းၸဵတ်းၵမ်း တေၶႅၼ်းၶႃႈ။ ပေႃးဢမ်ႇတွင်းၼႆၵေႃႈ တႅမ်ႈဝႆႉၶႃႈ။ ဢမ်ႇႁူႉ ထႃႈဢမ်ႇငၢမ်းႁႂ်ႈတႅမ်ႈ ပေႃးဢမ်ႇငၢမ်းလီၵေႃႈ တႅမ်ႈဝႆႉၶႃႈၼႃႇ။ ဢၼ်ၼႆႉၶႃႈ မီးၵု ယွၼ်းၵုသူဝ်ႇမဵတ်ႉတႃႇ ၼိူဝ်လုၵ်ႈလၢၼ်ၶႃႈ တႆးၵေႃႉတႆးသေၶႃႈ။ ယွၼ်းထႅင်ႈမဵဝ်းၶႃႈ ပေႃႈထဝ်ႈ ဢၼ်ဝႃႈ ပေႃးဝႃႈ ၵူၼ်းမႃးယႃ ၵိၼ်ၽိတ်းမၢၵ်ႇမႆႉႁႃႉ ၵိၼ်ၽိတ်းၼိူဝ်ႉႁႃႉ ၼၼ်ႉၼႃႇ ဝူဝ်း ဝူဝ်းလိင်းမူၼ်ႈၼႆႉ ဢေႃႈ ၶႃႈ။ ၼၼ်ႉမၼ်းၵႂၢမ်းဢၢၼ်ႇ တေလႆႈဝႃႈ ၼိုင်ႈၼႆႉ တေဝႃႈလိင်း၊ ပေႃးမႂ်ႇၶမ်ႈၼႆႉ ပဵၼ်လိင်း၊ သွင်ၶမ်ႈၼႆႉ ပဵၼ်ဝူဝ်း၊ သၢမ်ၶမ်ႈၼႆႉ ပဵၼ်သိူဝ်၊ သီႇၶမ်ႈၼႆႉ ပဵၼ်မူၼ်ႈ ၼႆၼႆၶႃႈ။ ၸင်ႇဝႃႈ လႆႈဝႃႈ လိင်း ဝူဝ်း သိူဝ် မူၼ်ႈ၊ လိင်း ဝူဝ်း သိူဝ် မူၼ်ႈ ၼပ်ႉၵႂႃႇတိၵ်းတိၵ်းၶႃႈ။ ပေႃးႁႃႈၵမ်း ႁွင်ႉၶိုၼ်းပဵၼ်လိင်းၶိုၼ်းၶႃႈ၊ ပေႃးႁူၵ်းၵမ်း ႁွင်ႉၶိုၼ်းပဵၼ်ဝူဝ်းၶႃႈ၊ ပေႃးၸဵတ်းၵမ်း ႁွင်ႉပဵၼ်သိူဝ်ၶႃႈ၊ ပေႃးပႅတ်ႇၶမ်း ႁွင်ႉပဵၼ်မူၼ်ႈ ၼႆၼႆၶႃႈ။ လိင်း ဝူဝ်း သိူဝ် မူၼ်ႈ။ ဢေႃႈ လိင်း ဝူဝ်း သိူဝ် ၼပ်ႉတိၵ်းတိၵ်း။ ပေႃးၵဝ်ႈၶမ်ႈၶိုၼ်း ပဵၼ်လိင်း ၼႆၼႆၶႃႈ။ ဢွၼ်ၵၼ်တွင်းဝႆႉၶႃႈၼႃႈ။ ယဝ်ႉၵေႃႈ ပေႃႈထဝ်ႈ ဢၼ်ဝႃႈ ၵႂၢမ်းဢၢၼ်ႇဝၼ်းထုမ်းၵၼ်ႇၽႃႇၶႃႈ ယွၼ်းႁႂ်ႈပေႃႈထဝ်ႈလၢတ်ႈ။ ဢၼ်ၼၼ်ႉၼႃႇ ၵႂၢမ်းဢၢၼ်ႇ ၵႂၢမ်း ဢၼ်ထုမ်းၵၼ်ႇၽႃႇၼႆႉ ႁူၵ်းၶမ်ႈသူႇတူဝ်ပူးၼႆႉ။ ဢေႃႈ ၶမ်ႈၼိုင်ႈ သိုပ်ႇတူဝ်ပူးၶႃႈ။ ပေႃးလိူၼ်မႂ်ႇၶမ်ႈၼႆႉ ၺႃးဝၼ်းသွၵ်ႈၵျႃႇၼၼ်ႉ ပဵၼ်ၵမ်ႇၽႃႇထုၼ်းၶႃႈ။ ဢၼ်ၼႆႉတႄႉ ဢမ်ႇဝႃႈလိူၼ်မၼ်း ဢမ်ႇဝႃႈဝၼ်းမၼ်းၶႃႈၼႃႈ။ ဢေႃႈၶႃႈ။ ၶမ်ႈၼိုင်ႈ သိုပ်ႇတူဝ်ပူး၊ သွင်ၶမ်ႈ ၵူးတူဝ်ၸၢင်ႉ၊ ပေႃးသွင်ၶမ်ႈ ဢမ်ႇၺႃးဝၼ်းပုၵ်ႉတႁူးၵၢင် ဢၼ်ဝၼ်းၼၼ်ႉ ပဵၼ်ဝၼ်းထုၼ်းလူင်ၶႃႈ။ သၢမ်ၶမ်ႈ ၽၢင်ႉတူဝ်သိူဝ်ၶႃႈ။ မႂ်ႇသၢမ်ၶမ်ႈၼႆႉ ပေႃးၺႃးဝၼ်းတၢင်းလႃႇၼႆႉ ပဵၼ်ၵမ်ႇၽႃႇထုၼ်းၶႃႈ။ သီႇၶမ်ႈ လိူဝ်တူဝ်ၵျွတ်ႈ၊ မႂ်ႇသီႇၶမ်ႈ ဢမ်ႇၺႃးဝၼ်းၵျႃႇတႄးၼႆႉ ပဵၼ်ၵမ်ႇၽႃႇထုၼ်းၶႃႈ။ ႁႃႈၶမ်ႈ ၽၵ်းၼႃႈၵႃး၊ မႂ်ႇႁႃႈၶမ်ႈ ဢမ်ႇၺႃးဝၼ်းသၼေႇၼႆႉၵေႃႈ ပဵၼ်ၵမ်ႇၽႃႇထုၼ်းၶႃႈ။ ႁူၵ်းၶမ်ႈ ပႃးၸၢင်ႉမိင်ႈ၊ ႁူၵ်းၶမ်ႈ ဢမ်ႇၺႃးဝၢႆးဝၼ်းၼၼ်ႉ ပဵၼ်ယႃႇႁူႉၼႆႉၵေႃႈ ပဵၼ်ဝၼ်းပုၵ်ႉႁူး ဝၼ်းဝၢႆးဝၼ်းၼၼ်ႉ ၼၼ်ႉၵေႃႈ ပဵၼ်ၵမ်ႇၽႃႇထုၼ်းၶႃႈ။ ၸဵတ်းၶမ်ႈ သၢင်ႇသီႈၶၢမ်ႇ၊ မႂ်ႇၸဵတ်းၶမ်ႈၼႆႉ ၺႃးဝၼ်းဢႅင်ႇၵႃႇၼႆႉၵေႃႈ ပဵၼ်ၵမ်ႇၽႃႇထုၼ်းၶႃႈ။ ၸဵတ်းၶမ်ႈ သၢင်ႇသီႈၶၢမ်ႇ။ ပႅတ်ႇၶမ်ႈ ၼၢမ်ႇၵႃလမ်ၶႃႈ။ ပေႃးမႂ်ႇပႅတ်ႇၶမ်ႈ ၺႃးဝၼ်းတၢင်းၼူၺ်ႇၼႆႉ ပဵၼ်ၵမ်ႇၽႃႇထုၼ်းၶႃႈ။ ဢၼ်ၼၼ်ႉ ၸင်ႇဝႃႈ ၶမ်ႈၼိုင်ႈ သုၵ်ႈတူဝ်ပူး၊ သွင်ၶမ်ႈ ၵူးတူဝ်ၸၢင်ႉ၊ သၢမ်ၶမ်ႈ ၽၢင်ႉတူဝ်သိူဝ်၊ သီႇၶမ်ႈ လိူဝ်တူဝ်ၵျွတ်ႈ၊ ႁႃႈၶမ်ႈ ၽၵ်းၼႃႈၵႃး၊ ႁူၵ်းၶမ်ႈ ပႃးၸၢင်ႉမိင်ႈ၊ ၸဵတ်းၶမ်ႈ သၢင်ႇသီႈၶၢမ်ႇ၊ ပႅတ်ႇၶမ်ႈ ၼၢမ်ႇၵႃလမ် ၼႆၶႃႈ။ ၼပ်ႉၵႂႃႇၸိူင်ႉၼၼ်ၶႃႈၼႃႈ။ ဢေႃႈ ၵႆႉပိုတ်ႇတူၺ်း ၵႆႉထွမ်ႇတူၺ်းၶႃႈ။ ဝႃႈထိုင်ထိုင်ဝႆႉၼႃႇ ၼိုင်ႈၶမ်ႈ တူဝ်ပူးၼႃႇ။ ၶမ်ႈၼိုင်ႈ သိုပ်ႇတူဝ်ပူး၊ သွင်ၶမ်ႈ ၵူးတူဝ်ၸၢင်ႉ၊ သၢမ်ၶမ်ႈ ၽၢင်ႉတူဝ်သိူဝ်၊ သီႇၶမ်ႈ လိူဝ်တူဝ်ၵျွတ်ႈ၊ ႁႃႈၶမ်ႈ ၽၵ်းၼႃႈၵႃး၊ ႁူၵ်းၶမ်ႈ ပႃးၸၢင်ႉမိင်ႈ၊ ၸဵတ်းၶမ်ႈ သၢင်ႇသီႈၶၢမ်ႇ၊ ပႅတ်ႇၶမ်ႈ ၼၢမ်ႇၵႃလမ် ၼႆႉ မၼ်းမီးဢၢၼ်ႇထိုင်တေႃႇပႅတ်ႇၶမ်ႈၶႃႈၼႃႈ။ ႁဵတ်းၼႆ ၶိုၼ်းဢၢၼ်ႇ ႁဵတ်းၼႆ တိၵ်းတိၵ်းၶႃႈ။ ဢၼ်ယွၼ်းဢၵူဝ်းထၢမ် ၸွင်ႇပေႃႈထဝ်ႈတွင်း ဝၼ်းၸူမ်ဝၼ်းၽူး ၸွင်ႇတွင်းၶႃႈ။ ဝၼ်းၸူမ်ဝၼ်းၽူး တႄႉဢမ်ႇတွင်းၶႃႈ။ တွင်းၶႃႈၼေႃႈ။ ဝၼ်းမူၺ်ႉ ဝၼ်းမူၺ်ႉၼႆႉ ပေႃးမိူၼ်ႁဵတ်းပၵတိ မိူင်းမၢၼ်ႈမႃးၼၼ်ႉ ပိူၼ်ႈထိုင် 7 ဝၼ်းၵူၺ်း။ ဢၼ်ပေႃးၼႂ်းၵျၢမ်းတႆးႁဝ်း ၵူႈပွၵ်ႈၵေႃႈ မၼ်းမီး 9 ဝၼ်းၶႃႈ။ ပေႃး ယွၼ်းလၢတ်ႈဝၼ်းမူၺ်ႉၶႃႈ။ ပေႃးဢမ်ႇၸႂ်ႈ ဝၼ်းမူၺ်ႉ ဝၼ်းထုၼ်းၼႆႉၵၼ်ၼေႃႈ။ ဢေႃႈ ၵႂၢမ်းဝႃႈ ႁူၵ်းတွင်ႉတွၵ်ႇၼႆၶႃႈဝႃႈ မႂ်ႇႁူၵ်းၶမ်ႈ ပေႃးၺႃးဝၼ်းသၼေႇၼႆဝႃႈ ႁူၵ်း ၼႆ ႁူၵ်းၼႆႉ မၼ်းမႂ်ႇႁူၵ်း ႁူၵ်းတွင်ႉတွၵ်ႇ ၸဵတ်းသွၵ်ႇသွႆ ၸဵတ်းၶမ်ႈ ပေႃးၺႃးသွၵ်ႈၵျႃႇၵေႃႈ ပဵၼ်ဝၼ်းမူၺ်ႉၶႃႈ။ ပႅတ်ႇပတ်းပၢႆႉ မႂ်ႇပႅတ်ႇၶမ်ႈ လွင်ႈပႅတ်ႇၶမ်ႈ ၺႃးဝၼ်းၵျႃႇတႄႉၼႆႉၵေႃႈ ပဵၼ်ဝၼ်းမူၺ်ႉၶႃႈ။ ၵဝ်ႈလၢႆႉလမ် ၵဝ်ႈၶမ်ႈ ၺႃးဝၼ်းပုၵ်ႉတႁူးၼႆႉ လိူၼ်လွင်ႈၵေႃႈယဝ်ႉ လိူၼ်မႂ်ႇၵေႃႈယဝ်ႉ မၼ်းပဵၼ်ဝၼ်းမူၺ်ႉၶႃႈ။ 10 ၸမ်ႈၸွႆႈ မႂ်ႇ 10 ၶမ်ႈ လွင်ႈ 7 ၶမ်ႈ ပေႃးၺႃးဝၼ်းဢႅင်ႇၵႃႇၵေႃႈ ပဵၼ်ဝၼ်းမူၺ်ႉၶႃႈ။ 11 ၵွႆၵွၼ်ႇ 11 ၶမ်ႈ ၺႃးဝၼ်းတၢင်းလႃႇၼႆႉၵေႃႈ မၼ်းပဵၼ်ဝၼ်းမူၺ်ႉၶႃႈ။ 11 ၼႆႉ ၵွႆၵေႃႈပဵၼ်တၢင်းလႃႇ ၵွၼ်ႇၵေႃႈပဵၼ်တၢင်းလႃႇၶႃႈၼႃႇ။ 12 ဢွၼ်ႇဢေးၼႆႉ 12 ၶမ်ႈ ၺႃးဝၼ်းတၢင်းၼူၺ်ႇၼႆႉၵေႃႈ ပဵၼ်ဝၼ်းမူၺ်ႉလူင်ၶႃႈ။ ဢၼ်ၼႆႉ 13 တီႈတူမ်ႈ ဢၼ်ဝႃႈၼႆႉ ပေႃး 13 ၶမ်ႈၼႆႉၵေႃႈ ပေႃးၺႃးသၼေႇၼၼ်ႉၵေႃႈ ပဵၼ်ဝၼ်းမူၺ်ႉၶႃႈ။ 14 သူမ်ႈသီ မႂ်ႇ 14 လွင်ႈ 14 မႂ်ႇဝၼ်းသွၵ်ႈၵျႃႇၼႆႉၵေႃႈ ပဵၼ်ဝၼ်းမူၺ်ႉၶႃႈ။ ၸင်ႇဝႃႈ ႁူၵ်းတွင်ႉတွၵ်ႇ ၸဵတ်းသွၵ်ႇသွႆ ပႅတ်ႇပတ်းပၢႆႉ ၵဝ်ႈလၢႆႉလမ် 10 ၸမ်ႈၸွႆႈ 11 ၵွႆၵွၼ်ႇ 12 ဢွၼ်ႇဢေး ၼႆၶႃႈ။ ၵၼ်ႇတေႃးၶႃႈ ၶႃႈဢမ်ႇလၢတ်ႈၼႄဢၼ်ႁူႉၶႃႈ ၶႃႈၼႃႈ ၶႃႈလၢတ်ႈၼႄဢၼ်ဢမ်ႇႁူႉဢမ်ႇမေႃ ဢၼ်ပေႃးမေႃၶႃႈ။ ဢၼ်ႁူႉၶႃႈၼၼ်ႉ ပဵၼ်သြႃႇၶႃႈ ၵေႃႉၵေႃႉၶႃႈ ၶႃႈယွၼ်းတွင်းပၢၼ်ႇ ၵူႈသၢဝ်ၶဝ်ၵူႈၵေႃႉၶႃႈၼေႃႈ။ ပီႈႁူႉသွင် ၼွင်ႉႁူႉၼိုင်ႈ။ ပေႃးႁူႉသင်ၼႆၵေႃႈ မဵတ်ႉတႃႇမႃးပၼ်တီႈၶႃႈၵူၼ်းထဝ်ႈၶဝ် ဝႆႈမိုဝ်းသုတ်းသွၵ်ႇၶႃႈ။ မီးၸိူင်ႉၼႆၶႃႈ။ ဢေႃႈ။ ဢေႃႈၶႃႈ။ မီးၸိူင်ႉၼႆၵေႃႈၶႃႈ။ ၸိူင်ႉၼႆၶႃႈၼေႃႈ။ ဢေႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈ ဢေႃႈ။ ၵေႃႈၼၼ်ႉ ယွၼ်းႁႂ်ႈသြႃႇၸၢႆးႁဝ်းလၢတ်ႈ ယႃႇဢဝ်တႃးတၢင်းၼွၵ်ႈၼေႃႈ။ တႃးတၢင်းၼွၵ်ႈ ယႃႇတႃးတၢင်းၼွၵ်ႈၶႃႈ။ ၵေႃႈၼႆႉ ဢေႃႈ ယွၼ်းဢၶႂၢင်ႉပေႃႈထဝ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉ သြႃႇၵဵင်းတုင်ၶႃႈ ပဵၼ်ပွင်းယႃႇတႆးတင်း ဢဝ်တႃးတၢင်းၼွၵ်ႈၶႃႈ ယႃႇတႃး မီးႁွမ်ဢၢႆၶႃးႁွမ်ဝႆႉၶႃႈ။ ၸဝ်ႈယႃႈမႃးလူႇၶႃႈ ၶႃႈၵေႃႈတႃးတူၺ်း ႁွမ်ဢၢႆၶႃးႁွမ်ဝႆႉၶႃႈ။ ယုင်းၵေႃႈဢမ်ႇၶူပ်း ယဝ်ႉၵေႃႈ ပေႃးပဵၼ်ၶတ်း ပဵၼ်ၶႅင် ပဵၼ်ၵူၼ်ႈ ပဵၼ်ၶိုၼ်ႈ ၸိူဝ်းၼႆႉၵေႃႈ ဢဝ်တႃးၼႆႉ ၶႅမ်ႉၼႃႇၶႃႈ ပဵၼ်ယႃတႃးၶႃႈ။ ၵၼ်တေႃႇၶႃႈ။ မႂ်ႇသုင် မႂ်ႇသုင် ပီႈၼွင်ႉ ဢလူဝ်း ပီႈၼွင်ႉတၢင်းၾဵတ်ႉ ပေႃႈသြႃႇႁဝ်းၼႆႉ ၼမ်ၼႃႇလူးၼႆႉ ၼေႃႈ။ မၢင်ၵေႃႉ ဢၢပ်ႈတေဝႃႈ ႁူႉၸၵ်းၵၼ်ယူႇ ထၵ်ႉထၢႆမႃးၵၼ်လႆႈၶႃႈ ယၢမ်ႈႁၼ်ၵၼ်ၼႂ်းပွႆးၼႂ်းလၢမ်းၼေႃႈ။ မႂ်ႇသုင် မႂ်ႇသုင်ၵူႈၵေႃႉ။ မိူဝ်ႈၼႆႉၵေႃႈ ၵၢမ်ႇလီ လႆႈဢၼ်မႃးၸွမ်းပေႃႈထဝ်ႈ လႄႈၵေႃႈ မႃးၽႅဝ်တီႈ ဢၼ်ႁိူၼ်းပေႃႈသြႃႇမိူင်းလီၼႃႇ။ ပေႃႈသြႃႇၵေႃႈ ထၢမ်လွင်ႈယႃႈယႃ မိူဝ်ႈလဵဝ်ႁဵတ်းယႃႁင်ၼႆႉၵေႃႈ မီးယႃတႃးၵူၼ်ႈတႃးၶိုၼ်ႈၶႃႈ ၼမ်ႉယႃႈယႃၶႃးႁွမ်ၼႆႉၶႃႈ။ ၵူၼ်ႈၶိုၼ်ႈတီႈလႂ် ဢဝ်လုပ်ႈဢဝ်တႃးတီႈၼၼ်ႈၼႃႇ။ လၢႆၵေႃႉၵေႃႈ ပီႈၼွင်ႉႁဝ်းလၢႆၵေႃႉ လႆႈယၢမ်ႈလႆႈၸႂ်ႉၶႃႈယဝ်ႉ။ ယုၵ်ႉဢၼ်ထၵ်ႉထၢႆမႃးၶႃႈ ၽႂ်ယၢမ်ႈၸႂ်ႉၼမ်ႉယႃၶႃးႁွမ်ႁဝ်းၶႃႈ။ ဢေႃႈၶႃႈ။ ပေႃးသြႃႇတေထၢမ်ႁင်းၽွင်ႈဢႃႈၶႃႈ။ ၶႃႈ ယႃႈတႃးၶႃႈ။ ဢေႃႈ ဝႃႈယႃႈတႃး ပီႈၼွင်ႉၶႂ်ႈလႆႈၼႆၵေႃႈ ၵပ်းသိုပ်ႇမႃး။ ဢေႃႈၶႃႈ။ သူင်ႇပၼ်လႆႈထိုင်တီႈၶႃႈၼေႃႈ။ သူင်ႇလႆႈၶႃႈၼႃႈ။ ၽႂ်ယူႇၵဵင်းမႆႇၼႆၵေႃႈ သူင်ႇပၼ်ၵမ်းလဵဝ်၊ ပေႃးယူႇတီႈဢိုၼ်ႇၵေႃႈ သူင်ႇပၢႆသၼီး သူင်ႇတီႈလႂ် လၢႆတီႈၶႃႈ။ ဢေႃႈ မီးၽယွင်းၵႅမ် မီးၽယွင်းတႃးၵူၼ်ႈတႃးၶိုၼ်ႈ ၵမ်ႈၼမ်ၶွင်ၶႃႈတႄႉ တေၼူၼ်ႉၼဵၼ်ႉ ဢၼ်ၵူၼ်ႈဢၼ်ၶိုၼ်ႈ ယႃႈ ဢေႃႈ ပေႃး ၼၼ်ႉလႄႈ ယႃႈတႃး ဢၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မၢင်ၵေႃႉ လုၵ်ႉယၢပ်ႇ ၼင်ႈယၢပ်ႇ ၸဵပ်းႁူဝ်ၶဝ်ႇ ၸိူင်ႉၼၼ်ၼႃႇ။ ပေႃးပဵၼ်တၢင်းထႆး ၶဝ်တေဝႃႈ ႁူဝ်ၶဝ်ႇၶတ်း ဢေႃႈ ႁူဝ်ၶဝ်ႇၶတ်း လႄႈၵေႃႈ ၶႅၼ်ၵူၼ်ႈၶႅၼ်ၶိုၼ်ႈ ဢေႃႈ ၶႅၼ်ၵူၼ်ႈၶႅၼ်ၶိုၼ်ႈၼႃႇၼေႃႈ။ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸွမ်းတူဝ်ၸွမ်းၶိင်း ၸႂ်ႈၶႃႈ။ ၸဵပ်းၸဵပ်းမူၺ်ႉမူၺ်ႉၼႃႇ။ ဢေႃႈ ဢဝ်လုၵ်ႈဢဝ်တႃး ႁွမ်ဢၢႆၶႃးႁွမ်ၶႃႈ။ ၶႃႈ ယၢမ်ႈတႃးတႄႉဝႃႈ ဢေႃႈ ႁွမ်ဢၢႆၶႃးႁွမ် လႄႈၵေႃႈ လူမ်းဢၢႆမႆႈဝိုတ်ႉဢွၵ်ႇၵႂႃႇၶႃႈ။ မၼ်းၵေႃႈ ပဵၵ်ႇၵႂႃႇၶႃႈ ပဵၼ်ယႃႈၸိမ်းၶဝ်ႈၼႂ်းၼိူဝ်ႉၼႂ်းၼင်ႁဝ်းၶႃႈ ႁဵတ်းၼႆၶႃႈ။ မၢင်ၵေႃႉဝႃႈ ဢေႈ ဢဵၼ် ပိူၼ်ႈႁွင်ႉဝႃႈ ပေႃးဢဵၼ်ႁဝ်းလူႉ ဢဵၼ်ၶွတ်ႇ ဢဵၼ်ႁဝ်းလူႉၼႆ ႁဝ်းတေၸိုဝ်ႈ ႁဝ်းတေႁူႉလႆႈၸိုဝ်ႈဝႃႈ ဢဵၼ်ႁဝ်းလူႉၼႆ။ ၵမ်ႈၼမ်ၼႆႉ ၶွင်ၶႃႈၼႆႉၶႃႈ ဢေႃႈ ၶႃႈၼႆႉၶႃႈ မႄးသဵၼ်ႈမႄးဢဵၼ်ၼေႃႈ။ မႄးသဵၼ်ႈမႄးဢဵၼ်။ သင်ၵဵတ်ႇငၢႆႈငၢႆႈၵေႃႈၶိုဝ်း ပေႃးဢဵၼ်ႁဝ်း ဢၼ်တႂ်ႈ ပိူင် တွၵ်ႇၼႃႇ ဢေႃႈ ဢၼ်တႂ်ႈတွၵ်ႇတွၵ်ႇ ဢေႃႈ ၵေႃႈပဵၼ်ၼႆၶႃႈ။ လၢႆၵေႃႉဝႃႈ ႁဝ်းတေႁူႉလႆႈၸိုဝ်ႈဝႃႈ ဢဵၼ်ႁဝ်းပိူင်ႇပိူင်ႇ ဢဵၼ်ႁဝ်းလူႉလူႉၼႆ။ သင်ၵဵတ်ႇငၢႆႈငၢႆႈ ပိူၼ်ႈႁွင်ႉဝႃႈ တူၺ်းဢႃႇရူမ်ႇႁဝ်းၶႃႈ။ ပေႃးဝႃႈ သဵၼ်ႈဢဵၼ်ႁဝ်းလီၼႆ ႁဝ်းလုၵ်ႉမႃးမိူဝ်ႈၸဝ်ႉၼႆႉ ႁဝ်းတေၶႂ်ႈႁဵတ်းၵၢၼ် ၵႆႉၼႃႇ တိုၼ်ႇမႃးၵေႃႈ သမွင် သူတ်းၶျိုၼ်ႈ သူတ်းၶျိုၼ်ႈ။ ပေႃးဝႃႈ ဢဵၼ်ႁဝ်း တိုၼ်ႇမႃးၵေႃႈ ငဝ်ၸုတ်ႉၸုတ်ႉ ဢၼ်ၼၼ်ႉတႄႉ သဵၼ်ႈဢဵၼ်ႁဝ်း ပိူင်ႇႁဝ်းၶႃႈ လူဝ်ႇမီးသဵၼ်ႈမီးဢဵၼ်ႁဝ်းၶႃႈ။ ၸႂ်ၵႆႉၵေႃႈမီးဢႃႈ။ ၸႂ်ႈဢႃႈ ၸႂ်ႈဢႃႈ။ ၶၢၼ်ႉႁဵတ်း ဢႃႇရူမ်ႇၸွႆႈ ပရမၢၼ်ႇၼၼ်ႉၼႃႇ။ ၶၼ်ႉတူင်ႉၶၼ်ႉၼိုင် ၸိူင်ႉၼႆၼေႃႈ။ ဢေႃႈၶႃႈ ဢၼ်ၼၼ်ႉၼႆႉ ၵဵဝ်ႇၵပ်းသဵၼ်ႈၵပ်းဢဵၼ်။ ဢဵၼ်။ ဢေႃႈၶႃႈ။ မႃးတွႆႇတီႈသြႃႇၸၢႆးၼႆႉ သြႃႇၸၢႆးၵဵင်းတုင် မၼ်းတွႆႇသဵၼ်ႈဢဵၼ်ၶႃႈ တွၵ်ႉ တွၵ်ႉ တွၵ်ႉၼႆၶႃႈ။ တွႆႇယဝ်ႉၵေႃႈ ဢဵၼ်ႁဝ်းယၢၼ်းလီ မိူၼ်ႁဝ်းၵေႃႈၸူးမိပ်ႇၼႃႇ ဢၼ်တႄႉတႄႉမိပ်ႇၶႃႈ တေတွႆႇဢဝ်ၶႃႈ။ တွၵ်ႇသဵၼ်ႈၼႆႉၼေႃႈ။ မီးယႃတႃးၸွမ်းၼႆၶႃႈ။ ဢေႃႈၶႃႈ ဢေႃႈၶႃႈ တၵ်ႉတၢႆပီႈၼွင်ႉႁဝ်းၶႃႈၼေႃႈ ပေႃးသူၼ်ၸႂ်ၸိုဝ်ႈၵေႃႈ သင်ႇမႃးတီႈပေႃႈသြႃႇလႆႈၶႃႈ ပဵၼ် ယူႇဢမ်ႇပေႃးၵႆၵၼ်ၶႃႈ။ သင်ႇမႃးတီႈသြႃႇမိူင်းလီ။ ဢေႃႈ သင်ႇမႃးတီႈပေႃႈသြႃႇမိူင်းလီ။ ၶၢႆမၼ်း ပိူၼ်ႈႁွင်ႉဝႃႈပဵၼ်သုၼ်လူမ်းၼႃႇ။ ပိူၼ်ႈၼႆႉ ၶႃႈမႃးၼႆႉၵေႃႈ လႆႈတၢင်းႁူႉ ဢၼ်ၵႃႇထႃႇၼႃႇ ပီႈၼွင်ႉႁဝ်း လီၼႃႇၶႃႈ။ လၢႆၵေႃႉ ဢၼ်လႆႈမွၵ်ႇၵႂႃႇ လႆႈၼႄႉၼမ်းၵႂႃႇၼႆႉၵေႃႈ ဢၼ်ၼႆႉၵေႃႈပဵၼ် ထိုဝ်ဝႃႈပဵၼ် ဢၼ် ၶိုဝ်းလၢႆၵေႃႉၼႆႉ ဢၼ်ႁဝ်းတေမွၵ်ႇၵႂႃႇဝႃႈ ၵႃႇထႃႇတီႈပေႃႈသြႃႇသူႁဝ်းပၼ်မႃးၼႆႉ ဢဝ်ၶႅမ်ႉၼႃႇလီၼႃႇၼႆၼႃႇ ပီႈၼွင်ႉႁဝ်းၶႃႈ။ ဢၼ်ပိူၼ်ႈႁွင်ႉဝႃႈ ဢၼုရၵ်ႉၶွင်ၵဝ်ႇၼေႃႈ တီႈတႄႉၼၼ်ႉမၼ်း ရၵ်ႉသႃသိမ်းပႅင်း ရၵ်ႉသႃသိမ်းပႅင်း။ ရၵ်ႉသႃသိမ်းပႅင်း။ ဢေႃႈ ဢၼ်ၸိူဝ်းၼႆႉၼႆႉ ပေႃးပဵၼ်ႁဝ်းၸိူဝ်းၼႆႉ ဢမ်ႇႁူႉ ပေႃးဢမ်ႇၺႃး ဢၼ်ပေႃႈသြႃႇႁဝ်းၸိူဝ်းၼႆႉၼႃႇ။ ပေႃးဝႃႈၵူၼ်းမိူဝ်ႈလဵဝ်တႄႉ ဢမ်ႇၸႂ်ႈယူႇ မၢင်ၼႆႉ မၼ်း ပိူၼ်ႈႁွင်ႉႁႂ်ႈ မၼ်းၸၢင်ႈဢထိပၢႆးၼေႃႈ။ ၸႂ်ႈဝႃႈ မၼ်းၸၢင်ႈ ဢထိပၢႆး ၵူၼ်းမိူဝ်ႈၵွၼ်ႇၶဝ်ၼႆႉၶႃႈ။ တူဝ်ထူပ်း ၵူၼ်းမိူဝ်ႈၵွၼ်ႇ တူဝ်ထူပ်း ပိူၼ်ႈ ၸႂ်ႉမႃး တူဝ်ထူပ်းမႃး ပိူၼ်ႈလႆႈယႃမႃး ႁၢႆတႄႉ ဢၼ်ၶဝ်လၢတ်ႈလၢတ်ႈၼၼ်ႉလႄႈ။ ဢေႃႈၶႃႈ။ ပဵၼ်ဢၼ်တႄႉၼၼ်ႉလႄႈ ၶဝ်ၸဝ်ႈထူပ်းမႃး ယႃမႃး ၸႂ်ႉမႃး ႁဵတ်းႁႂ်ႈလႆႈပဵၼ်တူဝ်ထူပ်းၶႃႈ။ ဢေႃႈၶႃႈ။ ႁႂ်ႈလႆႈပႆတူဝ်ထူပ်းၶဝ် ၵေႃႈ ၸဝ်ႈၵၢပ်ႈၼႃႇၶႃႈ။ ၼေႃႈ သုတ်းထၢႆႉၵေႃႈ ၽၢၵ်ႇထိုင်ပီႈၼွင်ႉၼႃႇ သင်ဝႃႈ ၽႂ်ၵူၼ်ႉ ၽႂ်ၶိုၼ်ႈ ၽႂ်ၸဵပ်းလင်ၸဵပ်းဢႅဝ် ဢေႈ ၶႂ်ႈတႃးတူၺ်း ၼမ်ႉယႃၶႃးႁွမ် ပဵၼ်ၸိူင်ႉႁိုဝ်ၼႆ ပေႃးတၢင်းထႆး တေဝႃႈ သပရေးတၶႆးႁွမ် တြႃႇယႃႉယႃၼႆ လၢႆၵေႃႉ ၶဝ်ထၢမ်ဝႃႈ ယႃႉယႃ မၼ်းၶိုဝ်းသင်ဢႃႈ။ ယႃပဵၼ်ယႃ ပဵၼ်ယႃ ၶႃႈတင်ႈၸႂ်ဝႃႈ ဢွၵ်ႇမႃးတီႈယိူဝ်ႈယႃႈ ဢေႃႈ ပဵၼ်ယႃ ၼၼ်ႉၼႃႇၶႃႈ ၶႃႈတင်ႈၸႂ် ၶႂ်ႈသိုဝ်ႇယိူဝ်ႈၼႆ တႄႉ မၢင်ၵေႃႉ ႁိူၺ်း ၼိုၵ်ႉဢွၵ်ႇဢႃႈ ၶႂ်ႈပွင်ႇဝႃႈ ယိူဝ်ႈယႃႈ ယိူဝ်ႈယႃႈ ပဵၼ်ယႃၼႆႉ ၵေႃႈဢမ်ႇႁူႉဝႃႈ ပဵၼ်ယိူဝ်ႈယႃႈယဵပ်ႇၵႂႃႇ ၵေႃႈႁူႉဢဝ်ပဵၼ်ယႃႈယႃမႃးပွင်ၶၢႆ။ ဢေႃႈ ၼၼ်ႉ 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 ၵႂၢမ်းမၢၼ်ႈဝႃႈ တီႉတူ ၽေႃႇၸႃႉ မႃးတီႉတူ ၵျေႃႇတေႃႇ ပရမၢၼ်းၼၼ်ႉၼႃႇ။ ၼၼ်ႉၼႃႇ။ ဢေႃႈ ပေႃးၵူၼ်းႁူႉလႆႈ ဢဝ်ပွင်ပဵၼ်ယႃမူတ်းဢႃႈ။ ၵူၼ်းႁူႉလႆႈ ယဵပ်ႇၵႂႃႇ ၶၢမ်ႈၵႂႃႇႁႂ်ႈၼႃႇ။ ဢေႃႈၶႃႈ။ ၼႃႇၶႃႈ။ ဢေႃႈ ၽၢၵ်ႇပီႈၼွင်ႉ ဢၼ်တိတ်းတၢမ်းၼႃႇ ၵူႈၵေႃႉၵူႈၵူၼ်းၶႃႈ။ သင်ဝႃႈ ၺႃးၵၼ်ၸွမ်းပွႆးၸွမ်းလၢမ်းၼႆၵေႃႈ ထၵ်ႉထၢႆၵၼ်လႆႈၶႃႈ။ ဢေႃႈ ႁၼ်ၵၼ်တီႈလႂ်ၵေႃႈ ႁၼ်ၵၼ်တီႈလႂ်ၵေႃႈ တၵ်ႉလႆႈ။ ဢၼ်ယႂ်ႇယႂ်ႇၼႆႉ မိူင်းၼႆႉၼႆႉ မၢၵ်ႇလႅင်းၼႆႉၶႃႈ ပေႃးမေႃလႆႈ ပိူၼ်ႈတမ်းတၢႆတိၵ်းတိၵ်းၶႃႈ။ ဢေႃႈ ပေႃးပဵၼ်သႅပ်ႇတႄႉၼႆႉ ယႃ ပဝ်ႇဢဝ်ၼေႃႈ။ ထႆး မိူင်းမၢၼ်ႈ မိူင်းၵလႃး ပိူၼ်ႈၵေႃႈယႃလႆႈၶႃႈ။ ယႃဝတ်ႉ ဢၼ်ၼၼ်ႉ ၶူင်းၼၼ်ႉၼႃႇ ပိူၼ်ႈပဝ်ႇ ပေႃးသဵင်ထူပ်းသပ်းထိုင်ၵၼ်လႆႈ မၼ်းယႃလႆႈတိၵ်းတိၵ်းၶႃႈ။ ယႃလႆႈၼႃႇ။ ယႃတႄႉ မၼ်းမီးဢၼ်ၼႃႇထႅင်ႈဝႃႈ မၼ်းတေမီးဢၼ်ႁၢႆဝႆႉ။ ပဵၼ်ၵႃႈလႂ်မၼ်း ပဵၼ်ၽၢႆႇသၢႆႉၽၢႆႇၶႂႃ ၸဵပ်းၵႃႈလႂ် ယဵၼ်းၵႃႈလႂ် လၢတ်ႈမႃး ယွၼ်းၸွပ်ႇပၼ်မၢၵ်ႇလႅင်းၶႃႈၼႆႉ တေဢဝ်ၸေႇၼႃႇၸွပ်ႇဢႃႈ မီးၸေႇၼႃႇၵေႃႈ သူင်ႇမၼ်းၵႃႈ ငိုၼ်းထူဝ်းရသပ်းၵေႃႈလႆႈ သူင်ႇၵေႃႈလႆႈၶႃႈ ၼႆႉလႄႈ ဢဝ်ၸေႇၼႃႇယူႇၵေႃႈလႆႈ။ ၼၼ်ႉၶႃႈ ၼၼ်ႉၶႃႈ ပေႃးဝႃႈ ဢဝ်တီႈပေႃႈသြႃႇမိူင်းလီတႄႉ ပဵၼ်သုၼ်လူမ်း ၼင်သိုဝ် ယႃႈယႃ တူႈ ပဵၼ်တီႈၸုတုမ် ပဵၼ်တီႈၸုတုမ်ၼႃႇ ၵႂၢမ်းတႆးၼႃႇ ၵႂၢမ်းတႆး သုၼ်လူမ်း။ သြႃႇၸၢႆးၵဵင်းတုင် ယူႇမိူင်းထႆး ႁိုင်ဢႃႈ လိုမ်းၵႂၢမ်းတႆး ပဵၼ်တီႈၸုတုမ် ၸုတုမ် သုၼ်လူမ်း ယႃႈယႃ ဢေႃႈ လႆႈၶႃႈ ၶႂ်ႈႁူႉ ၶႂ်ႈႁၼ် မီးပၼ်ႁႃၵေႃႈ ထၢမ်မႃးလႆႈ တင်းပေႃႈသြႃႇၶႃႈ ဢၼ်ပိူၼ်ႈၶိူဝ်းၶၢႆႇၼမ်ၼႃႇ လၢႆသဵၼ်ႈလၢႆသၢႆၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ပေႃႈသြႃႇၶႃႈ။ ထၵ်ႉထၢႆဢၼ် မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းၼႃႇၶႃႈ။ ဢေႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းၼႃႇၶႃႈၼေႃႈ။ ဢၼ်ၼႆႉ ပေႃႈသြႃႇၶႃႈ။ တၢင်းၶႃႈ တၢင်းၶႃႈ ဢၼ်ၵိုတ်း ဢၼ်ၶႅမ်ႉၶႅမ်ႉ မီးၸဝ်ႈမၢၵ်ႇလႅင်းၼႆႉ ဢႃႈ ယႂ်ႇယႂ်ႇၼႆႉ။ ဢေႃႈ လုၵ်ႈလၢၼ်ပီႈၼွင်ႉၵေႃႈ လႆႈႁဵမ်မႃးၶႃႈ။ ပေႃးပဵၼ်မၢၵ်ႇလႅင်းမႃးၼႆ ၸဵပ်းမႃး မၼ်းမၢၵ်ႇလႅင်းၼႆႉ မၼ်းတႄႇၼႂ်းတွင်ႉမႃး ဢၼ်တၢင်းႁဵတ်းၸွင်ႇပွၵ်ႈမႃးတၢင်းၼွၵ်ႈၶႃႈၼႃႇ။ လၢတ်ႈမႃးသူင်ႇမႃးဝႆးဝႆးၶႃႈ။ ဢၢႆၼၼ်ႉ ဢေးၼႆႉ ၵေႃႉၼၼ်ႉ ၵေႃႉၼႆႉ ယူႇၵႃႈၼႆႉ ပိုင်ႈၸွပ်ႇပၼ်မၢၵ်ႇလႅင်းဢိတ်းၶႃႈၼႆ လၢတ်ႈမႃးၼႆၵေႃႈ ၶႃႈၶဝ် တေမီးၸေႇၼႃႇ ၸွပ်ႇပၼ် လူႇပၼ်ၵႂႃႇၶႃႈ။ ဢၼ်ၼႆႉ မၼ်းမေႃၼမ်မေႃၽိတ်းၶႃႈ မၼ်းမေႃႁၢႆလွင်ႈလဵဝ်ၵူၺ်း။ လိူတ်ႈသူႈယႃယမ် ပေႃးမၼ်းၶိုၼ်ႈမိူဝ်ႈ မၼ်းၵေႃႈ ၸၢင်ႈၸဵဝ်းႁၢႆၸဵဝ်းၶဵၼ်း 3 ဝၼ်း 7 ဝၼ်းၵေႃႈ ႁၢႆဢဝ်ၶႃႈၼေႃႈ။ ပေႃးမိူၼ်ၼႂ်းႁူင်းယႃတႄႉ ပိူၼ်ႈႁပ်ႉလႆႈၶႃႈ မၢၵ်ႇလႅင်းၼႆႉ ပိူၼ်ႈတမ်းတၢႆၵမ်ႈၼမ်ၵူၺ်းဢေႃႈ။ ပေႃးဢၼ်သြႃႇတႆးႁဝ်းၶႃႈၼႆႉ ပေႃးသိူင်ႇထေႃးသပ်း လင်ထိုင်ၵၼ်ၼႆႉ မူႇၸေႊ ၼမ်ႉၶမ်း မိူင်းၶႄႇ မိူင်းၵလႃး ပိူၼ်ႈၵေႃႈ ယူႇမိူင်းတႆးၼႆႉ ယႃၵႂႃႇၵေႃႈလႆႈ ႁၢႆလႆႈၶႃႈ။ ပေႃးဢမ်ႇမီးဝူတ်ႈ ဢၼႃႇၵႃႇယၵမ်ႇ ဝၼ်းလင်ဝႆႉတႄႉၼႃႇ။ တၢင်းပဵၼ်ၼႆႉ မၼ်းမီးၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၶႃႈဝႃႈ။ ပေႃးတၢင်းပဵၼ်မၼေႃးၵမ်ႇၼႆႉတႄႉ မၼ်းၸႂ်ဝူၼ်ႉၵူၺ်းၼႆႉ ယႃၵေႃႈႁၢႆ ဢမ်ႇယႃႁၢႆၶႃႈ။ ပေႃးတၢင်းပဵၼ်ဝၸီႇၵမ်ႇ မၼ်းဝႃႈၼႆႉ ပေႃးယႃၸွင်ႇႁၢႆ ဢမ်ႇယႃဢမ်ႇႁၢႆၶႃႈ။ ပေႃးဢၼ်ဝႃႈ ဢၼႃႇၵႃႇယၵမ်ႇၼႆႉ ယႃၵေႃႈဢမ်ႇႁၢႆလႆႈၶႃႈ။ ၵႃႈတီႈလႆႈတၢႆၶႃႈ။ ဢၼႃႇၵႃႇယၵမ်ႇၼႆႉ ၸႂ်မၼ်းၵေႃႈပႃး သူပ်းမၼ်းၵေႃႈဝႃႈ တူဝ်မၼ်းၵေႃႈႁဵတ်းတႄႉၼႆႉ ပဵၼ်ၵႃႇယၵမ်ႇဢေႃႈၶႃႈ။ ၼၼ်ႉမီးဢၼ်ၵႄႈမၼ်းဢေႃႈၶႃႈၼေႃႈ။ ဢၼ်ၸဝ်ႈႁဝ်းၶႃႈဝႃႈၼႆႉ ပေႃးဝႃႈမီးဝူတ်ႈဝၼ်းလင်ၼႆတႄႉ မၼ်းၵေႃႈႁၢႆလႆႈမူတ်းမူတ်းၶႃႈ။ ဝႆႉပေႃးၵူၼ်းမီးဝူတ်ႈဝႆႉၼႆ ၵႃႈၶႂ်ႈပဵၼ် ၵႃႈၶႂ်ႈယႃ မၼ်းဢမ်ႇႁၢႆလႆႈၶႃႈ။ ပေႃးၵႃႈဝူတ်ႈပဵၼ်ၼၼ်ႉၼႃႇ ၵႂၢမ်းမၢၼ်ႈဝႃႈ ဝူတ်ႈမႃးဢလီ ငၢႆးယေးဢပႃႉၶႃႈဝႃႈ။ ဢၼ်ၼႆႉ ႁဝ်းၶႃႈသမ်ႉပဵၼ်ဝူတ်ႈ ဝူတ်ႈတႅၼ်းၼၼ်ႉ တေႃႇၽြႃးပဵၼ်ၸဝ်ႈႁဝ်းၶႃႈၼႆႉ တင်းမီးဝူတ်ႈဝႆႉ။ မိူဝ်ႈၸဝ်ႈပဵၼ်ဢုၵ်ႉၵိၸၢင်ႉၼၼ်ႉ မၼ်းလႆႈၸႂ်ႉ ၸၢင်ႉမၼ်းယိပ်း ၶူၺ်ႇလဵၵ်းမႆႈလူင်ၼၼ်ႉၼႆႉ ၸၢင်ႉပေႃးလႆႈလွၼ်ႉၵႂႃႇ ၸၢင်ႉၵႂႃႇ တၢႆၵႂႃႇ မၼ်းၵႂႃႇပဵၼ်ၸဝ်ႈဢုပၵုတ်ႈ သီႇပႃးၼၼ်ႉၶႃႈၼႃႇ။ ၼႂ်းၸဝ်ႈဢုပၵုတ်ႈၼႆႉ လွၼ်ႉၵႂႃႇယဝ်ႉ ႁမ်ႉၼဝ်ႈၶႃႈ တိုၵ်ႉမီးဝႆႉ။ မိူဝ်ႈလႂ်ၸဝ်ႈမႄႈတီႇပူဝ်ႇမႃး တေလႆႈမႃးဢဝ်သၢင်ႈၵျူဝ်ႇၼႂ်းၽႃႇမိုဝ်းၸဝ်ႈ မႆႈၵႂႃႇ မၼ်းၸဝ်ႈၸင်ႇတေဢဝ်ၼိပ်ႉပၢၼ်ႇၵႂႃႇၸွမ်းၼႆၶႃႈဝႃႈၼႃႇ။ ဢၼ်ၼႆႉပွင်ႇၸႂ်ၵၼ်ၼႆၶႃႈ။ တၢင်းဢုပ်ႇတၢင်းလၢတ်ႈၶဝ်ၵေႃႈ သြႃႇတႆးၼႆႉ မၼ်းၵေႃႈလၢတ်ႈဢမ်ႇႁဵတ်းဢမ်ႇပဵၼ်ၼႃႇ။ ဢၼ်ၼၼ်ႉ တႃႇသီႇပႃးၼႆႉ ပႆႇတၢႆၶႃႈ တိုၵ်ႉထဝ်ႈဢမ်ႇတၢႆၶႃႈ။ မၼ်းမီးပႅတ်ႇပႃး ဢုၵ်ႉပုၵ်ႉပႅတ်ႇပႃးၶႃႈၼႃႇ။ ဢၼ်ၼႆႉၵေႃႈ သွမ်းတေႃႇ ဢုၵ်ႉပုၵ်ႉပႅတ်ႇပႃးၼႆႉ ပေႃးၵႆႉၵူဝ်းၵႂၢႆႇ ၵႆႉတၢင်ႇပၼ် သွမ်းတေႃႇပၼ်ၼႆႉ ယူႇလီၵိၼ်ဝၢၼ် ၽေးၶဵၼ်ဢမ်ႇမႃးၶႃႈ မီးသုၵ်ႉမီးလၢပ်ႈၶႃႈ။ ဢၼ်ၶဝ်ၸဝ်ႈ ဢၼ်တိုၵ်ႉမီးယူႇၼႆႉ တိုၵ်ႉပဵၼ်တူဝ်ၼႆႉ ဢၼ်ၶဝ်ၸဝ်ႈမႃးလုင်းသၢမ်မိူင်းၵူၼ်းၼႆႉ ၶဝ်မႃးဝၼ်းလိူၼ် 4 မူၼ်းပွၵ်ႈၶႃႈ။ ၶဝ်မႃးဝၼ်းလိူၼ် 11 မူၼ်း 12 မူၼ်းပွၵ်ႈ 11 မူၼ်းပွၵ်ႈၶႃႈၼႃႇ။ သၢမ်ပွၵ်ႈၵူၺ်းၼႆႉ ပေႃးၽႂ်ထိုၵ်ႈၼႆၵေႃႈ ပေႃးၽႂ်လႆႈလူႇတၢၼ်းမႅၼ်ႈပၼ်ၼႆတႄႉ ပဵၼ်သထေးမၢၵ်ႈမီးၵႂႃႇၵမ်းလဵဝ်ၶႃႈ။ ၶဝ်ၸဝ်ႈၼႆႉ ၵၢမ်ႇယႂ်ႇမုၼ်ယႂ်ႇ ၶဝ်ၸဝ်ႈၼႆႉ မႃးတီႈမိူင်း မိူင်းပီႇလႅင်းၶႃႈ။ ပေႃးမိူင်းလႅင်း ၶဝ်ၸဝ်ႈၶိုၼ်းမိူဝ်းၼႂ်းၼမ်ႉပၢင်ႇလၢႆႇ မိူဝ်းတီႈယူႇၶဝ်ၸဝ်ႈၶိုၼ်းဢဝ်ၶႃႈ။ ႁၢင်ႈၶဝ်ၵေႃႈ ဢမ်ႇႁၢင်ႈလီ ႁၢင်ႈသႃႉ ၶူဝ်းၵဝ်ႇသင်ႇၵၢၼ်းၵဝ်ႇၶႃႈၼႃႇ။ ဢၼ်ၼႆႉ ပေႃးၺႃး ယႃႇပေထၢင်ႇလဵၵ်ႉၶႃႈ။ ထူပ်းၸဝ်ႈဢုပၵုတ်ႈၵေႃႈၶႃႈၼႃႇ လႆႈလွင်းသင် လႆႈလူႇသင်ၵႂႃႇၼႆ ဢိတ်းၼိုင်ႈဢွတ်းၵေႃႈ ၵုသူဝ်ႇပၼ်လီပၼ်ပဵၼ်ၸၢတ်ႈၼႆႉၵမ်းလဵဝ်ၶႃႈၼေႃႈ။ ပေႃးပဵၼ်လႆႈၼႆ လိူၼ် 4 မူၼ်းပွၵ်ႈၼိုင်ႈ လိူၼ် 11 မူၼ်းပွၵ်ႈၼိုင်ႈ လိူၼ် 12 မူၼ်းပွၵ်ႈၼိုင်ႈ ႁဝ်းၶႃႈႁဵၼ်းၵေႃႈ ဢူႈပႂ်ႉလူႇပႂ်ႉတၢၼ်းၵႃႈတီႈၼႃႈႁိူၼ်းႁဝ်း ၼႃႈၽၵ်းတူၵိူၼ်ႇႁဝ်းၸိူဝ်းၼၼ်ႉၶႃႈၼႃႇ။ သမ်ႉဝႃႈၶဝ်ၸဝ်ႈမႃးႁပ်ႉၼႆၵေႃႈ ႁဝ်းယေႇသုၼႆၵေႃႈ ၵုသူဝ်ႇယႂ်ႇတႄႉတႄႉၶႃႈ။ ၼႆႉတွင်းၵၼ်ၵူႈၵေႃႉၶႃႈၼေႃႈ။ မီးၸိူင်ႉၼင်ႇၼႆၶႃႈ။ ႁႂ်ႈမၼ်းၸွမ်းမၢၵ်ႇလႅင်းၼႆၵေႃႈ လၢတ်ႈမႃးၶႃႈ။ ဢေႃႈၶႃႈ ၶႃႈ တွင်းဢဝ်ဝတ်ႉထုၶႃႈၼႃႇ။ သြႃႇၶႃႈ ယွၼ်းတၢတ်ႈဝတ်ႉထုပၼ်ၼႆႉၼႃႇ။ တေလႆႈ ပေႃးၶဝ် မၢင်ၵေႃႉၵေႃႈ ၶႂ်ႈတေထူဝ်းၵႂႃႇၸွမ်းသိုဝ်ႈၵမ်းလဵဝ်ၼေႃႈ။ ထူဝ်းၼႆႉ ဢေႃႈၶႃႈ ဢေႃႈ မၼ်းၵေႃႈ လႆႈၼေႃႈ လႆႈၼေႃႈ။ ဢေႃႈ လႆႈ။ မီးဝႆႉၼႂ်းၼႆႉ ဝႆႉထူဝ်းထဝ်ႈတႄႉ ပေႃးထဝ်ႈၶိုၼ်းဝႆႉ။ မီးဝႆႉၼႂ်းၽဵတ်ႉၼႆႉၵမ်းလဵဝ်။ ဢေႃႈ ၶႃႈ တေၶႃႈ တွင်းဢဝ်။ ၸွင်ႇတေလၢတ်ႈထႅင်ႈ။ လၢတ်ႈ လၢတ်ႈထႅင်ႈလႄႈ ပေႃးထဝ်ႈ လၢတ်ႈလႄႈ။ ပေႃးထဝ်ႈၶႃႈ။ ပေႃးထဝ်ႈ ပေႃးထဝ်ႈၼႆႉ။ ပိူဝ်းထူဝ်းၶဝ်ၶႃႈၼႆႉပဵၼ် 097 ၶႃႈ 978 9754 ၼႆႉပဵၼ်ဝၼ်းတူၵ်းၶေႃးၶႃႈ။ ထႅင်ႈပဵၼ်ၶႃႈ။ 097။ 097 978 9754 097 978 9754 ၼႆၶႃႈ။ လုၵ်ႈလၢၼ်ႁဝ်းၶႃႈ ၶႂ်ႈထူဝ်းထၢမ်မႃးဢၼ်လႂ် လုၵ်ႈဢွၼ်ႇၶႂ်ႈ ၵေႃႉၵေႃႉၶႃႈ မၼ်းၼၢဝ်ဝၼ်းၼႆႉ တေၼၢဝ်ဝၼ်းၼႆႉ ပဵၼ်သင်ၵိၼ်ၽိတ်းၼႆၵေႃႈ ထၢမ်မႃးၶႃႈၼေႃႈ။ ဢေႃႈ လူဝ်ႇဢဝ်ႁၢင်ႈၵႄႈပၼ်ၼႆၵေႃႈ ၶႃႈတေၶိုၼ်းလၢတ်ႈၵႂႃႇၶႃႈၼႃႈ။ ဢေႃႈ မီးၵႃႈၼႆႉၶႃႈ။ မႂ်ႇသုင်ၶႃႈ။ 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 ဢၼ်ၼႆႉ ပေႃႈထဝ်ႈ သြႃႇသု မိူင်းၵိုင်ၶႃႈ။ သြႃႇလူင်ၶႃႈ။ ပေႃႈထဝ်ႈ သြႃႇသု မိူင်းၵိုင် ဢၼ်ၸဝ်ႈလႆႈႁဵတ်းသြႃႇမႃး တႄႇမိူဝ်ႈၼုမ်ႇၶႃႈ။ မိူဝ်ႈၼုမ်ႇၼႆႉ သြႃႇၵေႃႈၸႂ်ႈ တႆႈတဵၼ်းတႆႈဢၢင်း တူၺ်းၸူႇတူၺ်းၵိုင်း တူၺ်းၸူႇတူၺ်းၵိုင်း တႆႈတဵၼ်းၸူႇတဵၼ်းလၢပ်ႈ တွၵ်ႇပေႇတၢင်ႇၵႃႇလႃႇ ယဝ်ႉၵေႃႈ သမ်ႉၶဵမ်ၸွမ်းမိူဝ်ႈၼုမ်ႇၼေႃႈ။ ပေႃးၵေႃႈလႆႈ ဢႃႇယုယႂ်ႇမႃးၵေႃႈ ဢမ်ႇသမ်ႉဢႃႈ။ သမ်ႉပဵၼ်သြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃႇ လူႇတွမ်းသွမ်းတေႃႇသၢၵ်ႈသေႇ ယူတ်းယႃၵူၼ်းပဵၼ် တႆႈတဵၼ်းတႆႈဢၢင်းႁေလႄႈ ၶၢႆပပ်ႉလိၵ်ႈတႆးၸိူဝ်းၼႆႉၶႃႈ။ ၶၢႆပပ်ႉလိၵ်ႈတႆးၵူႈမဵဝ်းမဵဝ်း ယဝ်ႉၵေႃႈ ပွင်းဢီႈယႃ ယႃတႆးၵူႈမဵဝ်းမဵဝ်းၶႃႈ။ ယႃလိူတ်ႈ ယႃငၢၼ်း ယႃၽေႇ ယႃၵေႇ ၸိူဝ်းၼႆႉၶႃႈၼေႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈတွင်ႈထၢမ်တီႈပေႃႈထဝ်ႈၸိူင်ႉႁိုဝ်ၵေႃႈ ၵပ်းသိုပ်ႇၵႂႃႇတီႈပိူဝ်ႇပေႃႈထဝ်ႈၵေႃႈလႆႈၼႃႇ၊ ၵပ်းသိုပ်ႇမႃးတီႈၶႃႈၵေႃႈလႆႈ။ ၶႂ်ႈလႆႈဢီႈယႃၼႆၵေႃႈလႆႈ၊ ၶႂ်ႈၵပ်းသိုပ်ႇတွင်ႈထၢမ်ၸဝ်ႈလွင်ႈၵၢၼ်သြႃႇ ၵူႈလွင်ႈလွင်ႈၶႃႈၼေႃႈ။ ၶဝ်ၸဝ်ႈၼႆႉ မီးတူဝ်ထူပ်းမႃးႁိုင်ယဝ်ႉ၊ လႆႈဝႃႈပဵၼ်တီႈ ဢၼ်ႁဝ်းၶႃႈလူဝ်ႇလႆႈၵဵပ်းတၢင်းႁူႉဝႆႉၶႃႈၼေႃႈ။ သင်ဝႃႈ ၽူႈလႂ်ၽႂ်ပႃးဝႃႇသၼႃႇ ၼႂ်းၵၢၼ်သြႃႇ လွင်ႈၽၢႆႇဢီႈယႃၵေႃႈလီ ၽၢႆႇတႆႈတဵၼ်းတႆႈဢၢင်းၵေႃႈလီ ၶႂ်ႈႁပ်ႉၶူးၸဝ်ႈဝႆႉ ၸိူဝ်းၼႆႉၵေႃႈလီ။ ပေႃးဝႃႈ ၵူၼ်းႁဝ်းၼႆႉ ထဝ်ႈယဝ်ႉၼႆၵေႃႈ ပဵၼ်ၸွမ်းသၽႃႇဝ ဢၼိၵ်ႉၸ သၽေႃးတြႃးၼႃႇ။ ဝၼ်းမႃးၵေႃႈ ဝၼ်းမႃးၵေႃႈ မိူဝ်းမိူင်းၼိပ်ႉပၢၼ်ႇ ႁင်းၽႂ်ႁင်းမၼ်းၼၼ်ႉၶႃႈၼေႃႈ။ ပေႃးဝႃႈၼၼ်လႄႈ ပေႃးၽႂ်ၶႂ်ႈလႆႈဝႆႉ ဝိၸႃႇၸဝ်ႈ လွၵ်းလၢႆးႁဵတ်းလၢႆးသၢင်ႈၸဝ်ႈ ပိင်ႇၺႃႇၸဝ်ႈ ၼမ်ႉၵတ်ႉၸဝ်ႈ တၢင်းႁူႉၸဝ်ႈ လွင်ႈပေႇတၢင်ႇၵႃႇလႃႇၵေႃႈလီ လွင်ႈဢီႈယႃထိူၼ်ႇယႃၶိူဝ်းၵေႃႈလီ ယႃတႆးၵေႃႈလီ လွင်ႈတူဝ်ထူပ်းၸဝ်ႈ မီးတင်းၼမ်ၼၼ်ႉ ပေႃးၽႂ်ၶႂ်ႈလႆႈၼႆၵေႃႈ မိူဝ်းႁပ်ႉၶူးတီႈၸဝ်ႈၵေႃႈလႆႈၼႃႇ။ သြႃႇသု မိူင်းၵိုင်ၶႃႈ။ ၵပ်းသိုပ်ႇတီႈမၢႆၽူင်းၶႃႈၼေႃႈ။ သင်ဝႃႈၽႂ်လႆႈလူဝ်ႇ လႄႈ မီးတၢင်းလူဝ်ႇ မီးတၢင်းၶႂ်ႈဢုပ်ႇၶႂ်ႈထၢမ်ၸဝ်ႈၼႆၵေႃႈၼေႃႈ။ ၶႃႈ ယိၼ်းလီၶႃႈ။ မိူဝ်ႈၼႆႉၵေႃႈ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈ တီႈမႃးတူၺ်းမႃးပၼ်ႁႅင်း ၶႃႈ သြႃႇမိူင်းလီ လႄႈ သြႃႇၸၢႆးၵဵင်းတုင် လႄႈ ပေႃႈထဝ်ႈသြႃႇသု မိူင်းၵိုင်ၼႃႇ။ ႁဝ်းၶႃႈသၢမ်ၵေႃႉ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈယူႇလီမီးငိုၼ်း ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။